ၼႆႉတေပဵၼ်ရီႇဝိဝ်း ပီႈၼွင်ႉထႆး တီႈဢၼ်ၸႂ်ႉတိုဝ်း ၽုၼ်ႇသၽႃႇဝၶႃႈၼေႃႈ။ ၽုၼ်ႇသၽႃႇဝၼႆႉ ၶူင်သၢင်ႈႁဵတ်းဢွၵ်ႇမႃး ၶၢဝ်းတၢင်း 10 ပီပၢႆ မီးတၢင်းႁိုင်ႁႂ်ႈတၢင်း ၵူၺ်းၵႃႈ ပီႈၼွင်ႉတႆးႁဝ်း တီႈဢၼ်လႆႈၸႂ်ႉတိုဝ်းၼႆႉ မၼ်းမီးၵမ်ႈပႃႈဢေႇၵူၺ်းလႄႈ ၸင်ႇဝႃႈ တိုၵ်ႉမႃးႁိုင်မိူဝ်ႈလဵဝ်ၶႃႈၼေႃႈ။ ပီႈၼွင်ႉမၢၼ်ႈ တီႈဢၼ်ၸႂ်ႉတိုဝ်းၵေႃႈ ႁိုင်ပႆႇၸႂ်ႈၶႃႈ၊ ၶဝ်ၸႂ်ႉတိုဝ်းမႃးပဵၼ်လၢႆပီမိူဝ်းဢေႃႈၶႃႈၼေႃႈ။ လႄႈ ပီႈၼွင်ႉတၢင်းဢႃႇၾရိၵႃႇၶဝ်ၵေႃႈ ၸႂ်ႉတိုဝ်းမိူၼ်ၵၼ် လႄႈ ပီႈၼွင်ႉတီႈတၢင်းတၢင်ႇတၢင်ႇၸိုင်ႈမိူင်းၵေႃႈ ၸႂ်ႉတိုဝ်းမိူၼ်ၵၼ်ၶႃႈ။ လႆႈဝႃႈ ထရၢၼ်ႇၾွမ်းၼႆႉ ယွတ်ႈၶၢႆသုင် ယွတ်ႈၶၢႆလီတႄႉတႄႉၶႃႈၼေႃႈ။ ယွၼ်ႉဝႃႈ မၼ်းပဵၼ်ၼမ်ႉတွၼ်း တွၼ်ႈတႃႇၸဝ်ႈသူၼ်ၸဝ်ႈႁႆႈၸဝ်ႈၼႃးႁႅမ်ၵႃႈ လူတ်းတူၼ်ႈထုၼ်းပႃးထႅင်ႈလႄႈ လၢႆးလႆႈ တေလႆႈဝႃႈ မၢၵ်ႇတိူဝ်းလီတႄႉတႄႉၶႃႈၼေႃႈ၊ လႆႈၶွၼ်ႈတႄႉတႄႉၶႃႈ။ သင်ဝႃႈ ၵူႈၵေႃႉ ၸိူဝ်းတီႈပဵၼ်ၸဝ်ႈသူၼ်ၸဝ်ႈႁႆႈၸဝ်ႈၼႃး ၶႂ်ႈလႆႈၽုၼ်ႇသၽႃႇဝ ဢမ်ႇၼၼ်ၵေႃႈ ၶႂ်ႈၶႂၢၵ်ႈလွၵ်းၵၢတ်ႇ တီႈပဵၼ်ၽုၼ်ႇၼႆႉ ပေႃးၼၼ်သေၼႆ ၶႃႈၶဝ်ၵေႃႈ တိုၵ်ႉႁပ်ႉတူဝ်တႅၼ်းဝႆႉ ဢမ်ႇၼၼ်ၵေႃႈ တၵ်ႉထၢမ်မႃးလႆႈၶႃႈၼႃႈ။ ၶႂ်ႈလႆႈဢၼ်လႂ်ၼႆၵေႃႈ တၵ်ႉထၢမ်မႃးလႆႈမိူၼ်ၵၼ်ၶႃႈ။ လႄႈ တီႈၼႂ်းဝၼ်းထီႉ 20 ဝၼ်းမိူဝ်ႈၽုၵ်ႈၼႆႉၼႆႉ တေမီးပၼ် ပရူဝ်ႇမူဝ်ႇသျိၼ်း ႁႅင်းတူၼ်ႈႁႅင်းမၢၵ်ႇ ယဝ်ႉၵေႃႈ ၽွင်မႄႈလိၼ် 1 ထူင်ၼႆႉ ၶိုၼ်းထႅမ်ပၼ် ၽွင်မႄႈလိၼ် 1 ထူင် ၵိုင်ႇတၢၼ်ႇပီၸႂ်ၶႃႈ။ လႆႈတီႈၼႂ်းဝၼ်းထီႉ 20 ၼႆႉ ဝၼ်းလဵဝ်ၵူၺ်းလႄႈ ၸိူဝ်းတီႈဝႃႈၶႂ်ႈလႆႈၼၼ်ႉၼႆ ယႃႇပေလိုမ်း တၵ်ႉထၢမ်မႃးလႆႈၶႃႈၼေႃႈ။ ၶႃႈၸၢၼ်ႈၾႃႉမုၼ်ၸေးၶႃႈ။